မႂ်ႇသုင်ဢေႃႈ။ ဢေႃႈ လီၶႃႈ ၶႃႈႁဝ်း ၸဝ်ႈၶူးသုၼၼ်ႇတသႅင် တေမႃးယွၼ်းလူဢၢၼ်ႇ လိၵ်ႈမဵတ်ႉတႃႇ ၶူးဝႃးပေႃႈၸဝ်ႈသိၼ်ထမ်းဝုၼ်းၸုမ်ႉ ဢၼ်လႆႈတႅမ်ႈဢွၵ်ႇမႃး တီႈၼႂ်းထမ်ႈလူင်မႁႃမုၼိထမ်ႇမႁိူင်း မိူင်းၵႅတ်ႇ မိူဝ်ႈဝၼ်း လိူၼ် 6 လပ်းတႆးလူင် 9 ဝၼ်း 6 လိူၼ် 2021 ၼႆႉတီႈၶႃႈဢေႃႈ။ တၢင်းလီတီႈၼႆႈ ႁႂ်ႈလႆႈၶဝ်ႈပဵၼ် ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု သေၵမ်းတီႈၶႃႈဢေႃႈ။ သႃႇထု သႃႇထု သႃႇထု။ ပီထမ်း 2565 ဝႃႇ တီႈထမ်ႈလူင်မိူင်းၵႅတ်ႇ လိူၼ် 7 လပ်း တႅမ်ႈဝႆႉဢေႃႈ။ ၶေႃႈမဵတ်ႉတႃႇ ဢမိင်ႉတြႃး ၸဝ်ႈပေႃႈၶူးဝႃးသိၼ်ထမ်းဝုၼ်းၸုမ်ႉ ၺႃႇၼသင်ႇဝရ ထမ်ႇမရႃႇၸႃႇ ဢဵၵမႁႃႇၵမ်ႇထႃႇၼႃႇၸရိယ မိူင်းၽူင်း ယွၼ်းမဵတ်ႉတႃႇထိုင် လုၵ်ႈသိတ်ႉတပႄးတပၢၼ်း တမ်းၸႂ်တင်းသဵင်ႈ တၵႃႇတင်းလၢႆ ၵူႈၵေႃႉၶိင်းၵူၼ်း ၵူႈမိူင်း လႆႈႁူႉပွင်ႇၸႂ်ၽႂ်မၼ်းတႃႉၼေႃႈ။ ႁဝ်းၸဝ်ႈပေႃႈဝုၼ်းၸုမ်ႉ မီးတူဝ်ၸႂ်ၵတ်းယဵၼ်ၶျၢမ်းသႃႇ ယူႇလီသုင်းဝၢၼ် ႁဵတ်းၵၢၼ်တြႃးၽႃႇဝၼႃႇ ပဵၼ်ဢၼ်လီမႃးတႄႉယဝ်ႉ။ မီးတူဝ်ၵတ်းယဵၼ် ၸႂ်ၵတ်းယဵၼ် ဢမ်ႇမီးလွင်ႈၽေးၶဵၼ်သင် ဢမ်ႇပဵၼ်ယေႃးၵႃႇဝေႇတၼႃႇသင် လႆႈယူႇၸွမ်းတြႃး သုၶသိူဝ်းသႃႇၸွမ်း ထၢတ်ႈသၽႃႇဝ ပႃႇထိူၼ်ႇ ထမ်ႈ ႁူၺ်ႈ လွႆ ပဵၼ်တီႈလီၶွႆလီဢၢမ်း ငၢမ်းႁၢင်ႈလီတႃ ပဵၼ်ဢၼ်သႃႇယႃႇမူၼ်ႈသိူဝ်းၸႂ် လွမ်တူၺ်းၵႂႃႇတၢင်းလႂ် ႁၼ်သၼ်လွႆၸိၵ်းတူၼ်း မူၼ်ႈၸႂ်ၸွမ်း ပႃႇမႆႉ တူၼ်ႈတွၵ်ႇ မွၵ်ႇယႃႈ ၽိူဝ်ၶဵဝ် ႁဵဝ်းလမ်း မီးၵႃႈမီးၶၼ် ယူႇၸွမ်းသၽႃႇဝ တူဝ်သတ်းထိူၼ်ႇ ဝွၵ်ႈ ၵႂၢင်ႈ ၼၢင်း လိင်း တိုင် ၵႂၢင် ၽၢၼ်း ယိူင်း ၼူၵ်ႉၼူ ၵူၼႆႇ ၵႆႇထိူၼ်ႇ ၶၼ်ၵွင်ႈၼႂ်းယုမ်းပႃႇၵႄႇ ၶဝ်လႄႇႁႃၵိၼ်သႆႉၸွမ်း ၼိူဝ်လိၼ်သၼ်ၵွင်း သဵင်ၼူၵ်ႉတွင်ႉလေႃး ႁွင်ႉမေႃးၸူးၵၼ် ပဵၼ်ဢၼ်လီမူၼ်ႈသိူဝ်းၸႂ်။ လွမ်တူၺ်းတီႈၵႆ ႁၼ်သၼ်လွႆသွမ်ႇဝႆႉၸွႆဝႆႉ ပဵၼ်မိူၼ်ပွႆးၼူၵ်ႉပွႆးၼူ ၶဝ်ႁႃၵိၼ်ယူႇ ပဵၼ်မူႇၵူႈ ႁွင်ႉၵၼ်ပဵၼ်ၸုမ်း ယူႇၼႂ်းပႃႇၵႄႇ ၼူၵ်ႉၵႃလမ် မိၼ်မႃးလႄႇႁႃၵိၼ် ၶဝ်မႃးၵႆၼႃႇ တီႈမိူင်းမၢၼ်ႈမုၼ်ႇၵလႃး ၶဝ်မႃးဢဝ်ထၢတ်ႈမဵတ်ႉတႃႇပႃႇရမီႇ ႁဝ်းၸဝ်ႈပေႃႈဝုၼ်းၸုမ်ႉ လႆႈလဵင်ႉလူၶဝ် ပၼ်တၢင်းၵိၼ် ၶဝ်ႈၼမ်ႉတၢင်းၵိၼ် ယဝ်ႉၵႂႃႇပဵၼ်မူႇ မႃးယူႇၸွမ်းပဵၼ်ၸုမ်း ပိၼ်ႇၵၼ်မႃးပႂ်ႉၼႃႈထမ်ႈ တင်းလိင်းလူင်တူဝ်ၵၢင်ႈ ႁၢင်ယၢဝ်း ၶဝ်တၢဝ်းၵိၼ်မၢၵ်ႇမႆႉ ဢွၼ်ၵၼ် ဢုမ်ႈလုၵ်ႈၸေးလၢၼ် မႃးယူႇၸွမ်းပဵၼ်ပွၵ်ႈ ယွၵ်ႇလဵၼ်ႈၵၼ် ၼိူဝ်ၵိင်ႇမႆႉၼႃႈထမ်ႈ မီးတင်းမီၶေႃႁၢင်ယၢဝ်း ၶဝ်ႁႃတၢဝ်းၵိၼ်မၢၵ်ႇမႆႉ ႁဝ်းလႆႈလဵင်ႉဝႆႉသၢမ်တူဝ် ဢမ်ႇၵူဝ်ႁႄၵူၼ်း မႃးၼွၼ်းယူႇပႂ်ႉထမ်ႈ မီးတင်းၼူၵ်ႉပူၵ်ႇယွင်းႁႃႈတူဝ် မႃးယူႇၸွမ်း ႁဝ်းလႆႈလဵင်ႉလူၶဝ် တင်းၼူလူင် ၼူဢွၼ်ႇ ၸွၼ်ႈၽိူင်း ၼႆႇ တူဝ်ပေႃႈႁဵၼ်လၢႆး မိူၼ်သိူဝ် မႃးယူႇၸွမ်းႁႃႈတူဝ် ၶဝ်ၸႂ်လီၼႃႇ ၵိၼ်ဢိမ်ႇယဝ်ႉ ၶိုၼ်းၵႂႃႇပိၼ်ႇၵၼ်မႃး မီးတင်းငူးလူင်ယၢဝ်း 2 ဝႃး သၢမ်တူဝ် မႃးၵမ်သိၼ်ယူႇၸွမ်းၼႂ်းထမ်ႈ မီးတင်းသိူဝ်လိူင်ၽႆးဢွၼ်ႇ မႃးယူႇၼွၼ်းပႂ်ႉထမ်ႈ တူဝ်ယိူင်းၽႃ မႃးပဵၼ်ၽဝ်ႇ ပဵၼ်တီႈၵဝ်ႇ ၶဝ်မႃးယွၼ်းဢဝ်ထၢတ်ႈမဵတ်ႉတႃႇ သူင်ႇပၼ်သတ်ႉတဝႃႇတင်းလၢႆ ႁႂ်ႈလႆႈယူႇငၢမ်းၶျၢမ်းသႃႇ ၵတ်းယဵၼ်တူဝ်ၸႂ်ၽႂ်မၼ်း တႃႉၼေႃႈ။ သၽေႃးတၢင်းလီ မီးၸႂ်မဵတ်ႉတႃႇ သတ်ႉတဝႃႇ မီးၸႂ်ႁၵ်ႉႁူမ်ၸူမ်းပႅင်း ပၼ်ႁႅင်းၵမ်ႉထႅမ်ပႃႇရမီႇတႄႉယဝ်ႉၼေႃႈ။ ႁဝ်းၸဝ်ႈပေႃႈ လႆႈဢဝ်တြႃးၵတ်းယဵၼ်ၽႃႇဝၼႃႇ တင်းသမထဝိပသ်သၼႃႇတြႃး ၵျၢင်ႉၸွမ်းၼႂ်းတြႃးမႁႃႇသတိပထၢၼ်ႇသီႇပႃး ဢဝ်သတိတင်ႈဝႆႉ တွင်းၸွမ်းတြႃးၽႃႇဝၼႃႇ ၵႂႃႇ ၸုၵ်း ပႆ ၼင်ႈ ၼွၼ်း မီးသတိတွင်းၸွမ်းယူႇတႃႇသေႇ ႁဵတ်းၵၢၼ်သင်ၵေႃႈ မီးသတိတြႃးယူႇၵူႈၶၢဝ်းယၢမ်းတႄႉယဝ်ႉ။ မီးၸႂ်လီ ပီႇတိႁူမ်ၸူမ်းၸွမ်းတြႃး သၽႃႇဝ ၵျၢင်ႉၸွမ်းတၢင်းသၢႆၵၢင် ဢၼ်မုၼ်ၶမ်းၽြႃးပဵၼ်ၸဝ်ႈ ႁေႃးသွၼ်ဝႆႉၼၼ်ႉယဝ်ႉၼေႃ။ ဢၼ်ဝႃႈသၸ်ႉၸႃႇတြႃး မီးယူႇၼႂ်းထၢတ်ႈသၽႃႇဝတင်းသဵင်ႈ လိၼ် ၼမ်ႉ ၾႆး လူမ်း ဢႃႇၵႃႇသထၢတ်ႈ ၼႂ်းလေႃးၵတင်းသဵင်ႈ ပဵၼ်ၼိုင်ႈဢၼ်လဵဝ်ၵၼ်ၵူၺ်းယဝ်ႉၼေႃ။ ပဵၼ်သင်ႇၶႃႇရလေႃးၵ သတ်ႉတလေႃးၵတင်းသဵင်ႈ ဢၼ်လႂ်ၵေႃႈ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶလၢႆလၢႆ ဢမ်ႇပဵၼ်ၼင်ႇၸႂ်ႁဝ်း ဢဝ်သၽေႃးတြႃးမၼ်းဝႃႈၵူၺ်းယဝ်ႉ။ ဢၼ်ဝႃႈ ရုပ်ႈၼၢမ်ႇသင်ႇၶႃႇရတြႃး ပဵၼ်ဢၼ်ပဝ်ႇလိပ်းၽၢင်းႁၢမ်းလၢႆ ၵိူတ်ႇမႃးယဝ်ႉ ပႂ်ႉယူႇထႃႈဝၼ်းတၢႆ ၵိၼ်ၶဝ်ႈယူႇပႂ်ႉထႃႈဝၼ်းတၢႆ ယူႇလၢႆလၢႆပႂ်ႉထႃႈဝၼ်းၶွႆႈၵူၺ်းယဝ်ႉၼေႃ။ ၵိူတ်ႇမႃးယဝ်ႉ လႆႈထဝ်ႈၵႄႇ သေႇၵႅၼ်ႇ ငႅၼ်းတၢႆ ယႃႇပေယူႇပႅတ်ႈလၢႆ ၵိၼ်ပႅတ်ႈလၢႆ တၢႆပႅတ်ႈလၢႆတႃႉ သူၶဝ်တင်းလၢႆၼေႃ။ ဢၼ်ဝႃႈ ၶုၼ်ၽီမရၼၼႆႉ ဢမ်ႇဝႆႉၼႃႈလဵၵ်ႉၼႃႈယႂ်ႇ ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵူၼ်းပီးၵူၼ်းယွမ် ၵူၼ်းႁၢင်ႈလီႁၢင်ႈၸႃႉ ၵူၼ်းငိူဝ်ႈ ၵူၼ်းမီးတၢင်းႁူႉပိင်ႇၺႃႇ ပေႃးဝႃႈထိုင်ဝၼ်းၼိုင်ႈမႃး တေလႆႈၵူမ်ႈၼႃႈၵႂႃႇၸူးၸွမ်း ၶုၼ်ၽီတၢႆမရၼၼႆႉ ဢမ်ႇႁၢင်ႉတႄႉယဝ်ႉၼေႃ။ လီမီးသတိတြႃး သင်ႇဝေႇၵ တုၵ်ႉၶ ၼႂ်းသမ်ႇသရႃႇ ပွင်ႁႃတြႃးသၸ်ႉၸႃႇ ႁႃတၢင်းၵတ်းယဵၼ်ၼိပ်ႉပၢၼ်ႇထၢတ်ႈၽႂ်မၼ်းတႃႉၼေႃ။ မိူဝ်ႈပႆႇထဝ်ႈၼႆႉ လီႁဵတ်းဝႆႉ ၵၢၼ်လီၼႆႉၼမ်ၼမ်၊ မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉ ၵၢၼ်လီၼႆႉၼမ်ၼမ်၊ မိူဝ်ႈပႆႇၶၢမ်ႇတုၵ်ႉၶၼႆႉ လီႁဵတ်းဝႆႉ ၵၢၼ်လီၼႆႉၼမ်ၼမ်၊ မိူဝ်ႈပႆႇတၢႆၼႆႉ လီႁဵတ်းဝႆႉ ၵၢၼ်လီၼႆႉၼမ်ၼမ်။ ယႃႇပေၸိူင်ႇၸိူဝ်ႉယိူဝ်ႈယိုတ်း ၵိုတ်းမိုင် ယူႇပႅတ်ႈလၢႆ ဝၼ်းတၢႆဢမ်ႇယူႇပႂ်ႉထႃႈႁဝ်း။ ယႃႇပေၵႂၢင်မဝ်းယူႇၸွမ်းၵၢၼ်မၢပ်ႇ ဢၵုသူဝ်ႇ လွင်ႈဢမ်ႇလီ ၸၢင်ႈလႆႈတူၵ်းၶီလိူတ်ႇမႆႈတႄႉယဝ်ႉၼေႃ။ ႁႂ်ႈမီးၸႂ်ၼီပႅတ်ႈၵၢၼ်မၢပ်ႇ ပွင်ႁၢပ်ႇသၢင်ႈၵၢၼ်လီ မီးၵုသူဝ်ႇယူႇၵူႈဝၼ်းယၢမ်း ၶပ်းတၢမ်းလၢမ်းၵၼ်ၵႂႃႇ ၸင်ႇတေလႆႈၵတ်းယဵၼ်ၶျၢမ်းသႃႇ လီလူင်တႄႉယဝ်ႉၼေႃ။ ႁႂ်ႈမေႃမူၼ်ႉမႄးၸႂ် ႁႂ်ႈၶၢဝ်သႂ်ၸိုၼ်ႈၸၢင်ႇယူႇၵူႈၶၢဝ်းယၢမ်း ယၢၼ်ၵႆၸႂ်လေႃးၽ တေႃးသ မေႃးႁ တၼ်ႇႁႃႇ ဢဝိၸ်ႉၸႃႇ ဢုပႃႇတၢၼ်ႇ ပွင်ႁႃတၢင်းၼိပ်ႉပၢၼ်ႇၽႂ်မၼ်းတႃႉၼေႃ။ ဢၼ်ဝႃႈ ဝၼ်းၶၢဝ်းယၢမ်းမီးၵႃႈမီးၶၼ် ႁႂ်ႈပွင်ၵၼ်လၼ်းၵၼ်းတၼ်းၸဝ်ႉတၼ်းၸဵဝ်း ႁဵတ်းသၢင်ႈပႃႇရမီႇ ၵၢၼ်လီ လွင်ႈတႃႇၼ သီႇလ ၽႃႇဝၼႃႇ သမထ ဝိပသ်သၼႃႇၺၢၼ်ႇ ႁႂ်ႈႁၼ်ထိုင် ၼႂ်းရုပ်ႈၼၢမ်ႇသင်ႇၶႃႇရတြႃး ပဵၼ်လူႉဢၼိၸ်ႉၸ ပဵၼ်လူႉတုၵ်ႉၶ ပဵၼ်လူႉဢၼတ်ႉတ ႁၼ်ပဵၼ်လူႉ ႁူႉၸႅင်ႈ တၼ်ႇႁႃႇ ၵိလေႇသႃႇႁိူတ်ႇႁႅင်ႈ ဢမ်ႇလႆႈၵိူတ်ႇလႆႈတၢႆထႅင်ႈတႄႉယဝ်ႉၼေႃ။ ရုပ်ႈၼၢမ်ႇသင်ႇၶႃႇရတြႃးပဵၼ်လူႉ ပေႃးဢမ်ႇႁူႉ ဢႃႇယုသုမ်းၵႃႈၶၼ်တႄႉယဝ်ႉ။ ရုပ်ႈၼၢမ်ႇပဵၼ်လူႉ ပေႃးႁဝ်းႁူႉ ဢႃႇယုမီးၵႃႈၶၼ်တႄႉယဝ်ႉ။ ပေႃးဢမ်ႇႁူႉ သင်ႇၶႃႇရသိုပ်ႇယၢဝ်း ပေႃးႁဝ်းမီးၺၢၼ်ႇႁူႉ ဢဝ်တုၵ်ႉၶသမ်ႇသရႃႇၶၢတ်ႇၶဝ်ႈ ပေႃးဢမ်ႇႁူႉပဵၼ်ၶဵၼ် ပေႃးမီးၺၢၼ်ႇႁူႉလႆႈၵတ်းယဵၼ်တႄႉယဝ်ႉၼေႃ။ ၵူၼ်းဢမ်ႇႁူႉတႃတၼ် ႁႃတုၵ်ႉၶသႂ်ႇတူဝ်ၵူၺ်းယဝ်ႉ။ ၵူၼ်းၽူႈလီမီးပိင်ႇၺႃႇ ႁႃတၢင်းၵတ်းယဵၼ် ပူၼ်ႉၽေးၶဵၼ်တုၵ်ႉၶတႄႉယဝ်ႉၼေႃ။ ပေႃးဝႃႈမီးသိၼ်ထမ်းတြႃး ဢမ်ႇလႆႈၺႃးလွင်ႈတုၵ်ႉၶတႄႉယဝ်ႉၼေႃ။ ဢမ်ႇမေႃယူႇမေႃၵိၼ် ဢမ်ႇမီးသိၼ်ဢမ်ႇမီးထမ်း ႁမ်းဢဝ်ၵၼ်တၢႆၵူႈဝၼ်း လႆႈၼမ်ႉတႃတူၵ်းယမ်း ႁမ်းထိုင်ငရၢႆးတႄႉယဝ်ႉ။ ပေႃးမေႃယူႇမေႃၵိၼ် မီးသိၼ်မီးထမ်း ဢမ်ႇလႆႈၽိတ်းမေႃးၵၼ်ၵူႈဝၼ်း ဢမ်ႇလႆႈၼမ်ႉတႃတူၵ်းယမ်း တမ်းၸႂ်ႁွတ်ႈၼိပ်ႉပၢၼ်ႇတႄႉယဝ်ႉ။ ပေႃးဝႃႈၵျၢင်ႉၸွမ်းတြႃး လႆႈၺႃးတၢင်းၵတ်းယဵၼ်ၶျၢမ်းသႃႇတႄႉယဝ်ႉၼေႃ။ ထမ်ႇမတြႃးၼႆႉ ပဵၼ်လွင်ႈလီ ဢဝ်သတ်ႉတဝႃႇၵူၼ်းၽီ ပူၼ်ႉတုၵ်ႉၶၶၢၼ်ၸႂ်တႄႉယဝ်ႉၼေႃ။ ၼိပ်ႉပၢၼ်ႇၼႆႉ ဢမ်ႇပေႃးၵႆ ပေႃးဝႃႈၸႂ်ႁဝ်းယၢၼ်ၵႆ လေႃးၽ တေႃးသ မေႃးႁၼၼ်ႉယဝ်ႉ။ ဢဝ်တႃႇၼ ယႃႉပႅတ်ႈလေႃးၽ၊ ဢဝ်သီႇလ ယႃႉပႅတ်ႈတေႃးသ၊ ဢဝ်ၽႃႇဝၼႃႇ ဝိပသ်သၼႃႇ ယႃႉပႅတ်ႈမေႃးႁ ဢဝိၸ်ႉၸႃႇ ၸင်ႇတေလႆႈၵတ်းယဵၼ်ၶျၢမ်းသႃႇ လီလူင်တႄႉယဝ်ႉၼေႃႈ။ ၼႂ်းလေႃးၵၼႆႉ ဢၼ်တေပၼ်ႁဝ်းၵတ်းယဵၼ်ၸႂ် ႁႂ်ႈမိူၼ်ၼင်ႇတြႃးၼႆႉ ဢမ်ႇမီးသင်ထႅင်ႈယဝ်ႉၼေႃႈ။ ဢၼ်ဝႃႈ ဝၼ်းၶၢဝ်းယၢမ်းသုတ်းသဵင်ႈၵႂႃႇ မၼ်းဝႆးၼႃႇ လိူဝ်သၢႆၼမ်ႉလႆ ဢမ်ႇပေႃးၵႆ မိူင်းၶုၼ်တၢႆမရၼ ပဵၼ်လွင်ႈတုၵ်ႉၶ ၼႂ်းသမ်ႇသရႃႇ သတ်ႉတဝႃႇ ဢၼ်လႆႈၵိူတ်ႇတၢႆ ၼႂ်းလေႃးၵ မီးလွင်ႈတုၵ်ႉၶၼႆႉ မိူၼ်ၵၼ်တႄႉယဝ်ႉၼေႃႈ။ ဢမ်ႇလီယူႇမီးတၢင်းပမႃႇတ လိုမ်းႁၢင်ႈလိုမ်းတူဝ် ႁႂ်ႈမီးၸႂ်ၵူဝ်ႁႄ ၼႂ်းၽေးလွင်ႈၵိူတ်ႇ ထဝ်ႈ ၸဵပ်း ပဵၼ် တၢႆ လွင်ႈသေႃးၵလိူတ်ႇမႆႈ ႁွင်ႉႁႂ်ႈၸူးရိင်ႇၶီၼႅင်ၸႂ် ဢၼ်လႂ်ၵေႃႈဢမ်ႇမၼ်ႈၵိုမ်း။ ၼႂ်းလေႃးၵ ပဵၼ်တုၵ်ႉၶလၢႆလၢႆ ဢဝ်တင်ႈတႄႇဝၼ်းၵိူတ်ႇ တေႃႇႁွတ်ႈထိုင်ဝၼ်းတၢႆ ပဵၼ်တုၵ်ႉၶလၢႆလၢႆၵူၺ်းယဝ်ႉၼေႃႈ။ ၼႂ်းလေႃးၵၼႆႉ လိူဝ်သေလွင်ႈတုၵ်ႉၶၼႆႉ ဢမ်ႇမီးသင်ထႅင်ႈယဝ်ႉၼေႃႈ။ ၵွပ်ႈၼႆ ႁႂ်ႈဢွၼ်ႁႃတီႈပိုင်ႈဢိင်ၵိူဝ်းလီၸဝ်ႈၵဝ်ႇဝႆႉၽႂ်မၼ်း၊ ဢွၼ်ၵၼ်ၵျၢင်ႉၸွမ်းတြႃး ယူႇၵိၼ်ၸွမ်းတြႃး လႆႈၺႃးတၢင်းၵတ်းယဵၼ်ၼိပ်ႉပၢၼ်ႇတႄႉယဝ်ႉၼေႃႈ။ ယႃႇပၼ်ဝၼ်းၶၢဝ်းယၢမ်းပူၼ်ႉၵႂႃႇလၢႆလၢႆ၊ ႁႂ်ႈႁဵတ်းၵၢၼ်ၽွၼ်းလီၸဝ်ႈၵဝ်ႇဝႆႉၼမ်ၼမ်။ ၵၢၼ်ၽွၼ်းလီတႃႇၵူၼ်းတင်းလၢႆတင်းၼမ်ၵေႃႈ ႁႂ်ႈႁဵတ်းသၢင်ႈႁၢင်ႈပွင်ဝႆႉတဵမ်ထူၼ်ႈသေၵမ်းတႃႉၼေႃႈ။ ယႃႇပၼ်မီးလွင်ႈၶမ်ၸႂ် လွင်ႈၶီၸႂ် ၼႅင်ၸႂ်သင်လႃးလႃးတႃႉၼေႃႈ။ ဝၼ်း ပီ လိူၼ် ၶၢဝ်းယၢမ်းပူၼ်ႉၵႂႃႇ ဝႆးၼႃႇဢမ်ႇတၼ်းႁူႉတူဝ် ၼႆႉၵေႃႈ ႁွတ်ႈထိုင် 2 ပီပၢႆယဝ်ႉ။ ဢၼ်ႁဝ်းၸဝ်ႈပေႃႈဝုၼ်းၸုမ်ႉ လႆႈမႃးယူႇထမ်ႈလူင်မိူင်းၵႅတ်ႇၼႆႉ လႆႈဢထိထၢၼ်ႇၽႃႇဝၼႃႇ 3 ပီ 3 လိူၼ် 3 ဝၼ်းၼၼ်ႉယဝ်ႉ။ ဢမ်ႇပေႃးဝႃႈႁိုင်သင် ထႅင်ႈပီၼိုင်ႈပၢႆပၢႆၵူၺ်းယဝ်ႉ။ 3 ပီၼႆႉဝႆးၼႃႇ မိူၼ် 3 ဝၼ်းၵူၺ်းယဝ်ႉ။ ႁဝ်းၸဝ်ႈဢမ်ႇတၼ်းလႆႈႁဵတ်းသင်ၼမ် လႆႈၽႃႇဝၼႃႇ သူင်ႇမဵတ်ႉတႃႇပၼ် သတ်ႉတဝႃႇတင်းလၢႆ လႆႈတႅမ်ႈထမ်ႇမမဵတ်ႉတႃႇတြႃးသွၼ်ၸႂ်ဝႆႉၽွင်ႈ 20 ပပ်ႉ လႆႈတႅမ်ႈႁၢင်ႈသၢင်းထူးၸဝ်ႈၽြႃးဝႆႉၽွင်ႈ ဢဝ်တွပ်ႇတႅၼ်းၵုင်ႇၵျေးၸူး ပဵၼ်ပုတ်ႉထႃႇၼုသတိ ပၼ်ပေႃႈမႄႈဢွၵ်ႇတၵႃႇတင်းလၢႆ ၵူႈဝၢၼ်ႈၵူႈမိူင်း တီႈၸမ်တီႈၵႆ ဢၼ်မီးၼမ်ႉၸႂ်လီသတ်ႉထႃႇ မီးၸေႇတၼႃႇယႂ်ႇလူင်ၼမ်တွၼ်း မႃးယွၼ်းလူႇတၢၼ်းၵမ်ႉထႅမ်ပၼ်ပႃႇရမီႇႁဝ်းၸဝ်ႈပေႃႈဝုၼ်းၸုမ်ႉ ဢၼ်လႆႈမႃးၶဝ်ႈၵမ် 3 ပီၼႆႉယဝ်ႉ။ ဢမ်ႇပေႃးႁိုင်သင် ဢသၢၵ်ႈႁဝ်းၸဝ်ႈပေႃႈတေတဵမ် 60 ပီထႅင်ႈယဝ်ႉ။ ယၢမ်းလဵဝ်ၶဝ်ႈမႃးၼႂ်း 58 ပီယဝ်ႉၼေႃႈ။ သင်ႇၶႃႇရတြႃး ယုၵ်ႈၼၢမ်ႇ မၼ်းလူႉၵႂႃႇ ႁၢႆတၢႆၵႂႃႇတိၵ်းတိၵ်းယဝ်ႉ။ ႁဝ်းၸဝ်ႈပေႃႈ ထဝ်ႈၵႄႇၼိူဝ်ႉ ႁိူဝ်ႉတူဝ်မႃးလွႆးလွႆးယဝ်ႉ။ ဢမ်ႇႁူႉလႆႈ တေယူႇၵႂႃႇထႅင်ႈလၢႆပီ ဢဝ်ၵုသူဝ်ႇၵၢမ်ႇမၼ်းဝႃႈၵူၺ်းယဝ်ႉ။ ယူႇၵႂႃႇၵေႃႈ လႆႈမဵတ်ႉတႃႇသတ်ႉတဝႃႇတင်းလၢႆၵူၺ်းယဝ်ႉ။ ယူႇၵေႃႈလီ တၢႆၵေႃႈလီ ဢမ်ႇမီးလွင်ႈၶီၼႅင်ၸႂ်သင်လႃးလႃးတႄႉယဝ်ႉ။ ၵုသူဝ်ႇပႃႇရမီႇတၢင်းလီၵေႃႈ လႆႈသၢင်ႈမႃးၼမ်ယဝ်ႉ။ တြႃးၵတ်းယဵၼ် တီႈပိုင်ႈဢိင်ႁဝ်းၸဝ်ႈၵဝ်ႇၵေႃႈ မီးဝႆႉတမ်းၸႂ်ယဝ်ႉၼေႃႈ။ ဢၼ်ဝႃႈ သင်ႇၶႃႇရတြႃး လွင်ႈၵိူတ်ႇ ထဝ်ႈ ၸဵပ်း ပဵၼ် တၢႆၼႆႉ တိုၼ်းမီးဝႆႉ ပဵၼ်ထမ်ႇမတႃႇ ၼႂ်းလေႃးၵၼႆႉယဝ်ႉၼေႃႈ။ ယႃႇပေၵူဝ်တၢင်းတၢႆ ယႃႇပေၶႂ်ႈတၢႆ။ ပေႃးထိုင်ၶၢဝ်းယၢမ်းဝၼ်းတၢႆမႃး ႁဝ်းႁႃးတိုၼ်းတေလႆႈတၢႆယူႇၵူႈၵေႃႉတႄႉယဝ်ႉၼေႃႈ။ မိူဝ်ႈပႆႇတၢႆၼႆႉ မီးလူမ်းထူၺ်ႈၸႂ်ယူႇၼႆႉ လီႁဵတ်းသၢင်ႈၶိုင်ပွင်ဝႆႉ ၵၢၼ်လီမီးၵုသူဝ်ႇဝႆႉၼမ်ၼမ် ႁႂ်ႈမီးၸႂ်လီ ယုမ်ႇယမ် ပေႃႈမႄႈ သြႃႇသမႃး ၽြႃး တြႃး သင်ႇၶႃႇ မီးတၢင်းယုမ်ႇယမ် ၵၢမ်ႇဢၵျွင်းဢၵျူဝ်းတြႃး ႁႂ်ႈမီးၸႂ်ယုမ်ႇယမ် ၵမ်ၸွမ်းၼႂ်းၶေႃႈသင်ႇသွၼ်ဢွၼ်လီ ဢၼ်မုၼ်ၶမ်းၽြႃးပဵၼ်ၸဝ်ႈ ႁေႃးသွၼ်ဝႆႉၼၼ်ႉ ယႃႇပေလူင်လိုမ်း သတိတြႃး ႁႂ်ႈတွင်းဝႆႉၵိုမ်းၵိုမ်း တေႃႇႁွတ်ႈဝၼ်းတၢႆ တေႃႇႁွတ်ႈၼိပ်ႉပၢၼ်ႇၼၼ်ႉယဝ်ႉၼေႃႈ။ ပေႃးဝႃႈႁဝ်းမီးၸႂ်ယုမ်ႇယမ် ၼႂ်းတြႃး လႆႈထူပ်းၺႃးတၢင်းၵတ်းယဵၼ်ၶျၢမ်းသႃႇတႄႉယဝ်ႉၼေႃႈ။ ႁဝ်းၸဝ်ႈပေႃႈ မီးတင်းဢႃးၼႃႇပႃးၼႃႇ သူတင်းလၢႆ တၵႃႇတီႈၸမ်တီႈၵႆ ၵူႈဝၢၼ်ႈၵူႈမိူင်း ဢၼ်မီးထၢတ်ႈမဵတ်ႉတႃႇ ၵရုၼႃႇ ၼမ်ႉၸႂ်လီ သတ်ႉထႃႇယႂ်ႇသႂ်ႇႁႅင်း ပႅင်းၼမ် ၼႂ်းသႃႇသၼႃႇ ၼႂ်းသင်ႇၶႃႇၸဝ်ႈတင်းလၢႆ တင်းႁဝ်းၸဝ်ႈပေႃႈဝုၼ်းၸုမ်ႉ ယႂ်ႇယႂ်ႇၼမ်ၼမ် မီးၶဝ်ႈပေႃးဢမ်ႇၼႃၵိၼ် မီးငိုၼ်းဝႆႉပေႃးဢမ်ႇၼႃၸၢႆႇ မႃးဝၢႆႇလူႇတၢၼ်း ၵမ်ႉထႅမ်ပႃႇရမီႇႁဝ်းၸဝ်ႈပေႃႈ လႆႈလူႇတၢၼ်း ပတ်ႉၸေးလေးပႃး ၶဝ်ႈၼမ်ႉတၢင်းၵိၼ် ဢေႃးၸႃႇဢႃႇႁႃႇရ မၢၵ်ႇမႆႉႁူဝ်မၼ်း မွၵ်ႇမၢၵ်ႇႁၢၵ်ႈႁူဝ် ၶူဝ်းလူႇ သူမ်ႈ ၽၢတ်ႇ ၶူမ် ၽဵတ်း ႁိုၼ်း ယႃႈယႃ သၢင်ႇၵၢၼ်း ၽႃႈသိူဝ်ႇ ၽႃႈႁူမ်ႇ ၶူဝ်းၼွၼ်း ယွၼ်းလီမီးၵုသူဝ်ႇယႂ်ႇ လႆႈလူႇတၢၼ်းၵူႈသမ်ႇသႅၼ်းပိူင်တင်းသဵင်ႈၼႆႉ ႁဝ်းၸဝ်ႈပေႃႈ ယွၼ်းဢဝ်ၵုင်ႇၵုၼ်းမုၼ်ငဝ်း ဢဝ်ၵျေးၸူးတၢင်ႇတႄႉတႄႉဝႃႈဝႃႈယဝ်ႉၼေႃႈ။ ယွၼ်းဢဝ်ထၢတ်ႈမဵတ်ႉတႃႇၵၢင်ၸႂ်မၼေႃး သၽေႃးတြႃးတၢင်းလီတင်းသဵင်ႈ ဢၼ်ႁဝ်းၸဝ်ႈပေႃႈ လႆႈမႃးဢထိထၢၼ်ႇၽႃႇဝၼႃႇၼႆႉ ဢိၵ်ႇၵုသူဝ်ႇၼႃးမုၼ် လၢႆပိူင်လၢႆပႃး ဢၼ်လႆႈႁဵတ်းသၢင်ႈမႃး ႁႃတီႈသုတ်းဢမ်ႇလႆႈ လၢႆၸၢတ်ႈၽဝသမ်ႇသရႃႇတင်းသဵင်ႈ ယွၼ်းသူးတွင်း ႁႂ်ႈပဵၼ်ၵုသူဝ်ႇပႃႇရမီႇထူး ၼွမ်းၸူးဝဵင်းၶမ်းမႁႃႇၼိပ်ႉပၢၼ်ႇတႃႉၼေႃႈ။ ယွၼ်းသူးတွင်း ပၼ်ၵုသူဝ်ႇၽွၼ်းလီထိုင် လုၵ်ႈလၢၼ်တပႄးတပၢၼ်းတမ်းၸႂ် တၵႃႇတင်းလၢႆ ႁႂ်ႈမီးတူဝ်ၸႂ်ၵတ်းယဵၼ် လွတ်ႈပူၼ်ႉၽေးၶဵၼ်ယေႃးၵႃႇ ၵႃႇလလူင်မိူင်းတင်းလူင် ႁႂ်ႈၵၢင်းၵႆယၢၼ်တူဝ်ၸႂ်ၽႂ်မၼ်း ႁႂ်ႈလႆႈယူႇလီၵိၼ်ဝၢၼ် လႆႈယူႇငၢမ်းၶျၢမ်းသႃႇၽႂ်မၼ်း ဢွၼ်ၵၼ်လၼ်းၵၼ် ႁဵတ်းသၢင်ႈၵၢၼ်လီသိုပ်ႇသွၼ်ႉ လီလွၼ်ႉလွၼ်ႉ ၵူႈၸၢတ်ႈၽဝ ဢဝ်တင်းတုၵ်ႉၶမွတ်ႇယဵၼ်ႁၢႆ တေႃႇႁွတ်ႈထိုင်ပၢႆၼိပ်ႉပၢၼ်ႇထၢတ်ႈၼၼ်ႉတႃႉၼေႃႈ။ ၵႃႈၸူဝ်ႈပႆႇႁွတ်ႈ ၼိပ်ႉပၢၼ်ႇဝဵင်းၶမ်း ႁႂ်ႈမီးသိၼ်ထမ်းတြႃးဝႆႉၵပ်းတူဝ် မီးလွင်ႈၵူဝ်ဢၢႆ ၵၢၼ်မၢပ်ႇဢၵုသူဝ်ႇ ယၢၼ်ၵႆ မီးတူဝ်ၸႂ်ယူႇသၢင်ႈသဝ်းၸွမ်းတြႃး မီးဢုၵ်ႉၸႃႇသူတေႃႇၵွင်းၸဵတ်းပႃး ပႃႇရမီႇ 10 ပႃး မင်ႇၵလႃႇတြႃး 38 ပႃး ပေႃးထိပၵ်ႉၶိယတြႃး 37 ပႃး မီးမႃးပဵၼ်မႃးၼႂ်းၸႂ်ၽႂ်မၼ်း ႁႂ်ႈလႆႈပဵၼ်ၸဝ်ႈမျၢတ်ႈ မီးသိၼ်ထမ်းမဵတ်ႉတႃႇ ၵရုၼႃႇယႂ်ႇၼမ်တွၼ်း ယွၼ်းသူးတွင်းႁႂ်ႈပႃႇရမီႇ မီးတဵမ်ထူၼ်ႈ မူၼ်ႈၸႂ် ၵႆယၢၼ်လွင်ႈတုၵ်ႉၶသၢင်းလေး ႁႂ်ႈလႆႈလီၼႂ်းလေႃးၵ လီၼႂ်းထမ်ႇမ လေႃးၵုတ်ႉတရႃႇ ထိုင်မႃးသမ်ႇသရႃႇၸၢတ်ႈသုတ်းၽဝသဵင်ႈ ႁႂ်ႈလႆႈႁွတ်ႈထိုင် ဝဵင်းတဵင်ႈၶေႇမႃႇ ဢၽယ သၼ်ႇတိၼိပ်ႉပၢၼ်ႇ တီႈမျၢတ်ႈလီလူင်ႁူင်ႁၢင်ႈ သၢင်းလၢင်းၸိုၼ်ႈသႃႇယႃႇ ႁႂ်ႈမိူၼ်ၵႂၢမ်းပထၼႃႇတႃႉၼေႃႈ။ သႃႇထု သႃႇထု သႃႇထု။